မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ မႃးႁူပ်ႉထူပ်းၵၼ်တင်းၶႃႈႁဝ်း ၶွင်ႇယူႇထုပ်ႉ ၶၢဝ်ႇတႆးထႅင်ႈၵမ်းၼိုင်ႈၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶဝ်ႈမႃးယဝ်ႉ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းဝႆႉ တွၼ်ႈတႃႇတေဢမ်ႇလႆႈတူၵ်းလိုၼ်း ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈပီႈၼွင်ႉၶဝ် ၵူတ်းတိတ်းတၢမ်းယဝ်ႉၼႆၸိုင် မႃးၶႃႈ ႁဝ်းဢွၼ်ၵၼ်ထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၶၢဝ်ႇမၢၵ်ႇလူင် သိုၵ်း TNLA တင်း SSPP/SSA တူၵ်းသႂ်ႇႁိူၼ်းၵူၼ်းဝၢၼ်ႈ မီးၵူၼ်းလူႉတၢႆသွင်ၵေႃႉၼႆၶႃႈ။ မိူဝ်ႈဝႃး ဝၼ်းထီႉ 15 လိူၼ်ၾႅပ်ႇဝႃႇရီႇ 2021 လိူၼ် 3 မႂ်ႇ 4 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းဝၢႆးဝၼ်း မွၵ်ႈ 2 မူင်းပၢႆပၢႆ ၸုမ်းသိုၵ်း TNLA တင်း SSPP ႁူမ်ႈၵၼ်ၶိုၼ်ႈတိုၵ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈလွႆဢၼ် ၵိၼ်းတွင်ႇ ႁိမ်းဝၢၼ်ႈၵွင်းဝွင်း ဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆၶႃႈ။ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်း TNLA တင်း SSPP/SSA ယူႇၽၢႆႇၸၢၼ်းဝၢၼ်ႈၵွင်းလွင်းဝွင်း ၽၢႆႇတၢင်းႁိူၼ်း ပႃႈသူၺ်ႇပူႇၶဝ်သေ ယိုဝ်းၵႂႃႇ ယၢၼ်ႇၵိၼ်းတွင်ႇ မၢၵ်ႇလူင်သမ်ႉဢမ်ႇပူၼ်ႉသေလႄႈ တူၵ်းတႅၵ်ႇသႂ်ႇႁိူၼ်းပႃႈသူၺ်ႇပူႇလႄႈ တိူဝ်ႉၺႃး ၵူၼ်းဝၢၼ်ႈၼႂ်း ဢၼ်မီးၼႂ်းႁိူၼ်းႁူၵ်းၵေႃႉ မၢတ်ႇၸဵပ်းႁၢဝ်ႈႁႅင်း သီႇၵေႃႉလႄႈ လူႉတၢႆသွင်ၵေႃႉဝႃႈၼႆ။ ပႃးမႄႈမၼ်းတပ်ႉတွင်ႉ မႄႈမၼ်းၵေႃႉၼိုင်ႈဝႃႈၼႆၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉ ပဵၼ်လုင်းထေး ဢႃႇယုမွၵ်ႈ 50 ပီ လႄႈ ၼၢင်းၸိင်ႇတၢၼ်း ဢႃႇယုမွၵ်ႈ 30 ပၢႆ။ ၼၢင်းၸိင်ႇတၢၼ်းၼႆႉ ပဵၼ်ၼၢင်းၸပ်းတွင်ႉဝႆႉ 8 လိူၼ်ပၢႆပၢႆယဝ်ႉဝႃႈၼႆ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ ၵူၼ်းမၢတ်ႇၸဵပ်းႁၢဝ်ႈႁႅင်း သီႇၵေႃႉၼၼ်ႉတႄႉ သူင်ႇယူတ်းယႃတူဝ်ဝႆႉတီႈဝၢၼ်ႈတေႃႉသၢင်ႇယဝ်ႉဝႃႈၼႆၶႃႈ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈ သူင်ႇၶၢဝ်ႇပၼ်မႃးၼၼ်ႉ တီႈတေႃႉသၢင်ႇ မီးၵူၼ်းမၢတ်ႇၸဵပ်းဝႆႉႁႃႈၵေႃႉ။ မိူဝ်ႈသိုၼ်းၼၼ်ႉ ဝၢၼ်ႈပႃႇၶႃးၵေႃႉၼိုင်ႈ မၢၵ်ႇလူင်တူၵ်းတႅၵ်ႇသႂ်ႇႁိူၼ်းသေ ၺႃးၸၢၵ်ႇမၢၵ်ႇ မၢတ်ႇၸဵပ်းႁႅင်းဝႆႉ တင်းၵူၼ်းမၢတ်ႇၸဵပ်း ၵွင်းလွင်းဝွင်း သီႇၵေႃႉသေ မီးဝႆႉႁႃႈၵေႃႉယဝ်ႉ ႁမ်ဝႆႉယူႇတီႈတေႃႉသၢင်ႇၼႆယဝ်ႉ။ ယွၼ်ႉပိူဝ်ႈၽၢႆႇၸုမ်းတပ်ႉဢူၺ်းလီၶဝ် ၵႅတ်ႇႁႄႉပိၵ်ႉဢိုတ်းတၢင်းၶဝ်ႈဢွၵ်ႇ တေႃႉသၢင်ႇဝႆႉလႄႈ ၵူၼ်းမၢတ်ႇၸဵပ်းႁၢဝ်ႈႁႅင်းၶဝ် ဢမ်ႇၸၢင်ႈသူင်ႇၵႂႃႇယူတ်းယႃၼႂ်းဝဵင်းလႆႈ။ ၸုမ်းၸွႆႈထႅမ်ပလိၵ်ႈႁၢၼ်ၶဝ်ၵေႃႈ ဢမ်ႇပၼ်ၶဝ်ႈၵႂႃႇ တၢင်းပွတ်းတေႃႉသၢင်ႇၼႆယဝ်ႉ။ ၼွၵ်ႈလိူဝ်ၼၼ်ႉ သိုၵ်း TNLA ဢဝ်ၾႆးၸုတ်ႇၶဝ်ႈႁိူၼ်းမေႃသွၼ် ၼၢင်းမျႃႉၸိင်ႇသေ ဢမ်ႇပၼ်ၵူၼ်းဝၢၼ်ႈဢွၵ်ႇႁိူၼ်းလႄႈ ဢမ်ႇမီးၽႂ်ႁတ်းဢွၵ်ႇႁိူၼ်းၸွႆႈၶႄၾႆးလႄႈ ၾႆးလႆႈမႆႈႁိူၼ်းၵႂႃႇတၢင်းလင်ၼႆယဝ်ႉ။ ႁၢၼ်ႉတေႃႇထိုင်မိူဝ်ႈလဵဝ် ဝၼ်းထီႉ 16 လိူၼ်ၾႅပ်ႇဝႃႇရီႇ 2021 လိူၼ် 3 မႂ်ႇ 5 ၶမ်ႈ ပီတႆး 2115 ၼီႈ သိုၵ်း TNLA တင်း SSPP လႄႈ တပ်ႉသိုၵ်းၸိုင်ႈတႆး RCSS/SSA ယိုဝ်းတိုၵ်း မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ယူႇပိုၼ်ႉတီႈဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆယဝ်ႉ။ ဢေႃႈၶႃႈ ၶၢဝ်ႇၼႆႉတႄႉ ၶႃႈဢိင်ဢဝ်မႃးတီႈ သိုဝ်ႇၶၢဝ်ႇတႆးလႄႈ လဝ်ႈတႅမ်ႈတၢင်ႇဝႆႉၼၼ်ႉၶႃႈဢေႃႈ။ သင်ဝႃႈၶႃႈလၢတ်ႈမီးတီႈၽိတ်းတီႈပိူင်ႈ တီႈယုပ်ႈတီႈယွမ်းၵႂႃႇၼႆ ၶႅၼ်းတေႃႈ ပုတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽၢပ်ႈပၼ်ၶႃႈသေၵမ်းၶႃႈ။ သင်ဝႃႈပီႈၼွင်ႉၶဝ် လႆႈၸႂ်ဝီႇတီႇဢူဝ်ႇၼႆႉ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းဝႆႉ တွၼ်ႈတႃႇတေဢမ်ႇလႆႈတူၵ်းလိုၼ်း ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးၼၼ်ႉထႅင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။